သုင်ၶႃႈ မႂ်ႇသုင် ႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉၶႃႈ ၼိူဝ်ဢွၼ်ႇလၢႆး တင်းမူတ်းတင်းသဵင်ႈၼႆႉၶႃႈၼေႃႈ။ တီႈၶဝ်ႈမႃးပၼ်ႁႅင်း တူၺ်းဝီႇတီႇဢူဝ်ႇၶႃႈ တီႈတၢင်းၶျွင်ႈယူႇထုပ်ႉ ၵႅဝ်ႈၸႂ် လႄႈ ဢိၵ်ႇပႃးတင်း တီႈတၢင်းၽဵတ်ႉၾဵတ်ႉပုၵ်ႉၶႃႈၼႆႉၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ တေဢဝ်ၵႂၢမ်းဝႆႈၽြႃးၼႆႉ မႃးၽၢၵ်ႇတွၼ်ႈပၼ် ပီႈၼွင်ႉၶႃႈထႅင်ႈၼႆႉၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ တေဢဝ်ၵႂၢမ်းဝႆႈၽြႃး ဢၼ်ပဵၼ် မီးၸိုဝ်ႈဝႃႈ ၵႂၢမ်းဝႆႈၽြႃးၵုင်ႇၸဝ်ႈၵဝ်ႈပႃးၼၼ်ႉၶႃႈၼေႃႈ။ ဢၼ်တီႈမီးၸိုဝ်ႈဝႃႈ ဢိတိပိသေႃးၼၼ်ႉၶႃႈၼေႃႈ။ ႁဝ်းၶႃႈတေမႃးလဵပ်ႈႁဵၼ်းတူၺ်းၸွမ်းၵၼ်ၼႆႉၶႃႈၼေႃႈ။ မိူဝ်ႈပူၼ်ႉမႃးၵေႃႈ ႁဝ်းၶႃႈလႆႈလဵပ်ႈႁဵၼ်းၵႂႃႇ ၵဵဝ်ႇၵပ်းလွင်ႈၵႂၢမ်းၶၢမ်ႇသိၼ် ဢမ်ႇၼၼ်ၵေႃႈဝႃႈ ၵႂၢမ်းယွၼ်းသိၼ်ၼႆႉၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈတေမႃးလဵပ်ႈႁဵၼ်း ၵဵဝ်ႇၵပ်းလွင်ႈၵႂၢမ်းဝႆႈၽြႃးၵုင်ႇၸဝ်ႈၵဝ်ႈပိူင် ဢၼ်ပဵၼ်မီးၸိုဝ်ႈဝႃႈ ဢိတိပိသေႃးၼၼ်ႉၶႃႈၼေႃႈ။ ၵူၺ်းၵႃႈဝႃႈ မၼ်းပဵၼ်ပႃႇလိၼႆလႄႈ တေယၢပ်ႇဢိတ်းၼိုင်ႈၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶႃႈ ၶတ်းၸႂ်တင်ႈၸႂ်သေၵေႃႈ ထွမ်ႇယဝ်ႉၵေႃႈ လဵပ်ႈႁဵၼ်းၵႂႃႇၸွမ်း ဝႃႈၸွမ်းၵူႈဝၼ်းၵူႈဝၼ်းၼႆၵေႃႈ မၼ်းၵေႃႈတေလႆႈၵႂႃႇယူႇၼႆႉၶႃႈၼေႃႈ။ ၽွၼ်းလီ ႁဝ်းၶႃႈလႆႈတိုဝ်းၵမ် ႁဝ်းၶႃႈလႆႈလွတ်ႈႁေႃး ႁဝ်းၶႃႈလႆႈဢဝ်ဝႆႈၽြႃးပဵၼ်ၸဝ်ႈၼႆၵေႃႈ ပဵၼ်လီတႄႉတႄႉၼႆႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ ပဵၼ်ယွင်ႈၵုင်ႇၽြႃးပဵၼ်ၸဝ်ႈၼႆႉၶႃႈၼေႃႈ။ ၵႃႇထႃႇဢၼ်ၼႆႉၼႆၵေႃႈ ပဵၼ်ၶႅမ်ႉတႄႉတႄႉၼႆႉၶႃႈၼေႃႈ။ ပေႃးဝႃႈႁဝ်းၶႃႈတေၼွၼ်းၼႆၵေႃႈ ႁဝ်းၶႃႈလွတ်ႈၼႆႉၶႃႈၼေႃႈ။ ႁဝ်းၶႃႈလွတ်ႈ ပေႃးဝႃႈတိုၼ်ႇမႃးၵေႃႈ ပေႃးဝႃႈႁဝ်းၶႃႈတၼ်းၼႆၵေႃႈ ႁဝ်းၶႃႈလွတ်ႈၼႆၵေႃႈ ႁဝ်းၶႃႈၵႂႃႇတၢင်းလႂ် ပႆတၢင်းလႂ်ၼႆၵေႃႈ တေလွတ်ႈၽေးလွတ်ႈလၢၼ်ႇ တေဢမ်ႇမီးၽေးၶဵၼ်သင်မႃး ႁဵတ်းႁၢႆႉတေႃႇႁဝ်းလႆႈၼႆႉၶႃႈၼေႃႈ။ ၶူပ်ႇမိူဝ်ႈႁဝ်းၶႃႈ ဢွၵ်ႇၶၢဝ်းတၢင်းႁိုဝ် ပေႃးဝႃႈႁဝ်းၶႃႈတေၵႂႃႇၵႃႉၵႂႃႇၶၢႆ ဢွၵ်ႇတႃႇဢွၵ်ႇတၢင်း မႅၼ်ႈမိူဝ်ႈႁဝ်းၶႃႈတေၵႂႃႇၼွၼ်းၶိုၼ်း ၵႂႃႇၼွၼ်းၼႂ်းပႃႇၼႂ်းထိူၼ်ႇ ၸိူင်ႉၼႆၶႃႈၼေႃႈ။ ႁဝ်းၶႃႈဢဝ်ၵေႃႈ ဢဝ်ၵႃႇထႃႇဢၼ်ၼႆႉလွတ်ႈၼႆႉၶႃႈၼေႃႈ။ ဢိတိပိသေႃးၼႆႉၶႃႈၼႃႇ ဢဝ်ၵႃႇထႃႇဢၼ်ၼႆႉလွတ်ႈသေလႄႈ ၸင်ႇၵွႆႈၼွၼ်းၼႆႉၶႃႈၼေႃႈ။ ပေႃးဝႃႈႁဝ်းၶႃႈႁေႃႈလူတ်ႉႁေႃႈၵႃးၵေႃႈ လွတ်ႈဢိတိပိသေႃးဢၼ်ၼႆႉၼႆႉၶႃႈၼေႃႈ။ ပေႃးဝႃႈႁဝ်းၶႃႈပႆႇမေႃၼႆၵေႃႈ ဢဝ်ပိုတ်ႇၼၼ်ႉၶႃႈၼႃႇၼေႃႈ ပိုတ်ႇၼႂ်းလူတ်ႉၼႂ်းၵႃးႁဝ်းၼႆႉၶႃႈၼေႃႈ ၵေႃႈတေပဵၼ်မင်ႇၵလႃႇ တေပဵၼ်ၽွၼ်းလီၼႆႉၶႃႈၼေႃႈ။ ၵွပ်ႈပိူဝ်ႈဝႃႈမၼ်းပဵၼ်ၵႃႇထႃႇပုတ်ႉထၽြႃးပဵၼ်ၸဝ်ႈႁေႃးဝႆႉၼႆႉၶႃႈၼေႃႈ။ ယဝ်ႉၵေႃႈယွင်ႈၵုင်ႇပုတ်ႉထၽြႃးပဵၼ်ၸဝ်ႈဝႆႉၼႆႉၶႃႈၼေႃႈ။ ပေႃးဝႃႈႁဝ်းၶႃႈဢဝ်လွတ်ႈဢဝ်ႁေႃး ပိုတ်ႇသေၵေႃႈထွမ်ႇၼႆၵေႃႈ တေပဵၼ်ၽွၼ်းလီ တေမီးမင်ႇၵလႃႇၼႆႉၶႃႈၼေႃႈ။ တႄႉတူဝ်ၸႂ်တေလႆႈယူႇလီၵတ်းယဵၼ်ၼႆႉၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းၶႃႈလီလႆႈမေႃဝႆႉၼႆႉၶႃႈၼေႃႈ။ ပေႃးဝႃႈမေႃဝႆႉယဝ်ႉၼႆၵေႃႈ ယႃႇပေမေႃဝႆႉလၢႆလၢႆၶႃႈ။ ယဝ်ႉၵေႃႈဢဝ်သွၼ်ပၼ်လုၵ်ႈလၢၼ်ႁဝ်းၼႆႉၶႃႈၼေႃႈ။ ႁႂ်ႈလုၵ်ႈလၢၼ်ႁဝ်းၶႃႈ မေႃတေႃႇတေႃႇၵၼ်ၵႂႃႇၼႆႉၶႃႈၼေႃႈ။ ၵွပ်ႈပိူဝ်ႈဝႃႈမၼ်းမီးၽွၼ်းလီ တွၼ်ႈတႃႇတူဝ်ၶႃႈ မီးၽွၼ်းလီၼႂ်းၼႃႈတီႈၵၢၼ်ငၢၼ်း မီးၽွၼ်းလီ မိူဝ်ႈၶႃႈဢွၵ်ႇၶၢဝ်းတၢင်း ၸႂ်ႉတီႈလႂ်ၵေႃႈလႆႈၼႆလႄႈ ႁဝ်းၶႃႈတေမႃးလဵပ်ႈႁဵၼ်းတူၺ်းၸွမ်းၵၼ် ၵႂၢမ်းဝႆႈၽြႃးၵုင်ႇၸဝ်ႈၵဝ်ႈပိူင် ဢိတိပိသေႃးၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ပီႈၼွင်ႉၶႃႈႁၼ်ယူႇၼႆႉၵေႃႈ တႅမ်ႈဝႆႉဝႃႈ ၵႂၢမ်းဝႆႈၵုင်ႇၽြႃးၸဝ်ႈၵဝ်ႈပိူင်ၼႆႉၶႃႈၼေႃႈ။ ပေႃးတူၺ်းတႄႉၵေႃႈ မၼ်းၵေႃႈဢမ်ႇပေႃးယၢဝ်းၵႃႈၶႃႈၼေႃႈ ပွတ်းပွတ်းဢွၼ်ႇၵူၺ်းၼႆႉၶႃႈၼေႃႈ။ ၵူၺ်းၵႃႈဝႃႈ မၼ်းပဵၼ်ပႃႇလိၼႆလႄႈ မၼ်းၵေႃႈတေယၢပ်ႇဢိတ်းၼိုင်ႈၼႆႉၶႃႈၼေႃႈ။ ပေႃးၶႃႈ ဢမ်ႇယၢမ်ႈယိၼ်း ဢမ်ႇယၢမ်ႈဝႃႈ ဢမ်ႇယၢမ်ႈလွတ်ႈတႄႉၵေႃႈ မၼ်းၵေႃႈတေယၢပ်ႇဢိတ်းၼႆႉၶႃႈၼေႃႈ။ ၵူၺ်းၵႃႈဝႃႈ ပေႃးၶႃႈလႆႈတႄႉၵေႃႈ ပေႃးၶႃႈယၢမ်ႈဢၢၼ်ႇယၢမ်ႈႁေႃးတႄႉၵေႃႈ မၼ်းၵေႃႈတေဢမ်ႇပေႃးယၢပ်ႇသင်ၼႆႉၶႃႈၼေႃႈ။ ၵူၺ်းၵႃႈဝႃႈ မၼ်းၵေႃႈဢမ်ႇလိူဝ်လႆႈၵူၼ်းႁဝ်းၼႆႉၶႃႈၼေႃႈ။ ပေႃးၶႃႈၽိုၵ်းဢၢၼ်ႇၽိုၵ်းဝႃႈတိၵ်းတိၵ်းၼႆႉၵေႃႈ မၼ်းၵေႃႈတေလႆႈၵႂႃႇၵူၺ်းၼႆႉၶႃႈၼေႃႈ။ ဢေႃႈၶႃႈ ၵမ်းၼႆႉၵေႃႈ ၶႃႈတေမႃးလဵပ်ႈႁဵၼ်း ဢၢၼ်ႇဝႃႈၸွမ်းၵၼ်ၼႆႉၶႃႈၼေႃႈ။ ဢိတိပိသေႃး ၽၵဝႃႇ ဢရႁံ သမ်ႇမႃႇသမ်ႇပုတ်ႉထေႃး ဝိၸႃႇသရၼသမ်ႇပၼ်ႇၼေႃး သုၵတေႃး လေႃးၵဝိတူႇ ဢၼုတ်ႉတရေႃး ပုရိသတမ်ႇမသႃႇရထိ သတ်ႉထႃႇ တေႇဝမၼုသ်ႉသၼင်ႇ ပုတ်ႉထေႃး ၽၵဝႃႇတိ ၼႆၶႃႈၼေႃႈ။ ဢေႃႈၶႃႈ ၶႃႈတေဝႃႈပၼ်ထႅင်ႈၵမ်းၼိုင်ႈၼႆၶႃႈၼေႃႈ။ ဢိတိပိသေႃး ၽၵဝႃႇ ဢရႁံ သမ်ႇမႃႇသမ်ႇပုတ်ႉထေႃး ဝိၸႃႇသရၼသမ်ႇပၼ်ႇၼေႃး သုၵတေႃး လေႃးၵဝိတူႇ ဢၼုတ်ႉတရေႃး ပုရိသတမ်ႇမသႃႇရထိ သတ်ႉထႃႇ တေႇဝမၼုသ်ႉသၼင်ႇ ပုတ်ႉထေႃး ၽၵဝႃႇတိ။ ဢေႃႈၶႃႈ ဢၼ်ပီႈၼွင်ႉၶႃႈလႆႈလဵပ်ႈႁဵၼ်းၵႂႃႇ ဢၼ်ႁၼ်ၵႂႃႇမိူဝ်ႈၵႆႈၼၼ်ႉၵေႃႈ တေပဵၼ် ၵႂၢမ်းဝႆႈၽြႃးၵုင်ႇၸဝ်ႈၵဝ်ႈပိူင်ၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ႁွင်ႉဝႃႈ ဢိတိပိသေႃး ၼႆၶႃႈၼေႃႈ။ ဢၼ်ၼႆႉ ႁႂ်ႈပီႈၼွင်ႉၶႃႈ ၽူႈမႃးတိတ်းတၢမ်းတီႈၶျွင်ႈယူႇထုပ်ႉၶႃႈ ၵႅဝ်ႈၸႂ် လႄႈ ဢိၵ်ႇပႃးတင်း တီႈတၢင်းၽဵတ်ႉၾဵတ်ႉပုၵ်ႉၶႃႈၶႃႈၼေႃႈ။ သင်ၸိူဝ်ႉဝႃႈ ၽႂ်ၵေႃႈလႆႈပႆႇလႆႈၼႆၵေႃႈ ၽိုၵ်းဝႃႈဝႆႉ ဢၢၼ်ႇဝႆႉ ၵျၢၵ်ႈဝႆႉ ႁႂ်ႈမၼ်းလႆႈဢုမ်သူပ်းဝႆႉၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈၵႂႃႇတၢင်ႇတီႈတၢင်ႇတၢင်း ႁဝ်းၶႃႈႁေႃႈလူတ်ႉႁေႃႈၵႃး မႅၼ်ႈမိူဝ်ႈႁဝ်းၶႃႈတေဢွၵ်ႇၶၢဝ်းတၢင်း မႅၼ်ႈမိူဝ်ႈႁဝ်းၶႃႈၵႂႃႇတူၵ်းၼႂ်းတႃႈ တူၵ်းတႃႈတူၵ်းတၢင်းၼၼ်ႉၶႃႈၼေႃႈ။ ၼွၼ်းၼႂ်းထိူၼ်ႇႁိုဝ် ဢမ်ႇၼၼ်ၵေႃႈ မႅၼ်ႈမိူဝ်ႈႁဝ်းၶႃႈ ၵႂႃႇၸွမ်းတႃႈၸွမ်းတၢင်း လူတ်ႉႁဝ်းၶႃႈၵွႆ ၵႃးႁဝ်းၶႃႈၵွႆသေ ၵိုတ်းဝႆႉၸွမ်းတႃႈၸွမ်းတၢင်းႁိုဝ်ၼႆၵေႃႈ ပေႃးဝႃႈႁဝ်းၶႃႈယူႇၵေႃႉလဵဝ်ၼႆ ႁဝ်းၶႃႈလွတ်ႈၶႃႈ။ ႁဝ်းၶႃႈဢဝ်ဢိတိပိသေႃးၼႆႉလွတ်ႈၼႆၶႃႈၼေႃႈ။ လွတ်ႈတိၵ်းတိၵ်းၶႃႈၼေႃႈ။ လွတ်ႈသၢမ်ၵမ်းၼႆ ၸဵတ်းၵမ်းၼႆၼႆ ဢၼ်ၸႂ်ၵူဝ်ၶႃႈ ဢၼ်တီႈႁဝ်းၶႃႈၵူဝ်ၸႃႉၵႂႃႇ ၸိူဝ်းၼႆႉၶႃႈၼေႃႈ။ ယဝ်ႉၵေႃႈ မၼ်းတေႁၢႆၵႂႃႇၼႆၶႃႈၼေႃႈ။ ယဝ်ႉၵေႃႈ ၸိူင်ႉၼင်ႇဝႃႈ ပေႃးၶႃႈယူႇၵေႃႉလဵဝ် ၸွမ်းတႃႈၸွမ်းတၢင်းၼႆၵေႃႈ ပိူၼ်ႈႁၼ်ၵေႃႈ ပိူၼ်ႈတေမီးၸႂ်မဵတ်ႉတႃႇတေႃႇႁဝ်းၼႆၶႃႈၼေႃႈ။ ပိူၼ်ႈတေဢမ်ႇမႃးႁဵတ်းသင်ႁဝ်းၼႆၶႃႈၼေႃႈ။ ပေႃးၶႃႈလွတ်ႈၵႃႇထႃႇ ဢိတိပိသေႃးၼႆႉ တိၵ်းတိၵ်းၶႃႈၼေႃႈ။ ယဝ်ႉၵေႃႈ ပေႃးဝႃႈၶႃႈတေၼွၼ်းၵႂႃႇၼႆၵေႃႈ ပေႃးဝႃႈၶႃႈဢဝ်ၵႃႇထႃႇ ဢိတိပိသေႃးၼႆႉ လွတ်ႈၼႆၵေႃႈ လွင်ႈႁဝ်းၶႃႈၼွၼ်းၽၼ်ဢမ်ႇလီ ၼွၼ်းၽၼ်ႁၢႆႉ ၸႃႉၵႂႃႇၸိူဝ်းၼႆႉၶႃႈၼေႃႈ။ ၼွၼ်းဢမ်ႇလပ်း ၸႃႉၵႂႃႇၸိူဝ်းၼႆႉၶႃႈၼေႃႈ။ မၼ်းၵေႃႈတေႁၢႆ တေဢမ်ႇၼွၼ်းၽၼ်ၸိူင်ႉၼၼ်ၼႆၶႃႈၼေႃႈ။ တေၼွၼ်းၽၼ်ဢမ်ႇလီ ဢၼ်ၶႅမ်ႉၵူၺ်းၼႆၶႃႈၼေႃႈ။ ယဝ်ႉၵေႃႈ ပေႃးၶႃႈလွတ်ႈၵုင်ႇၽြႃးၸဝ်ႈၵဝ်ႈပိူင်ၼႆႉၼႆၵေႃႈ ႁဝ်းႁဵတ်းသင်ၵေႃႈ တေႃႇၵေႃႇသင်ၵေႃႈမၢၼ်ႇ ႁဵတ်းၵၢၼ်သင်ၵေႃႈ ၶိုၼ်ႈယႂ်ႇမႂ်ႇသုင်ၼၼ်ႉၶႃႈၼေႃႈ။ တေပဵၼ်ၸိူင်ႉၼၼ်ၼႆၶႃႈ။ ဢၼ်ၼႆႉၽွၼ်းလီမၼ်းၼႆၶႃႈၼေႃႈ။ ႁဝ်းၶႃႈၵေႃႈ လီလႆႈမေႃဝႆႉၵၼ်ၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၽူႈတီႈမႃးတိတ်းတၢမ်းတီႈၶျွင်ႈယူႇထုပ်ႉၶႃႈ ၵဵဝ်ႇၸႂ်ပီႈၼွင်ႉၶႃႈ ၵူႈၵေႃႉၼႆၶႃႈၼေႃႈ လီလႆႈလဵပ်ႈႁဵၼ်းမေႃဝႆႉၼႆၶႃႈၼေႃႈ။ ယဝ်ႉၵေႃႈ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉၼႆၶႃႈၼေႃႈ တီႈဝႆႉၶၢဝ်းယၢမ်းသေလႄႈ မႃးလဵပ်ႈႁဵၼ်း ႁဵၼ်းႁူႉၵႂႃႇၸွမ်းၵၼ် ၵႂၢမ်းဝႆႈၽြႃးၼႆၶႃႈၼေႃႈ။ ပေႃးဝႃႈ ၶလိပ်ႉတၢင်းၼႃႈမႃး တေပဵၼ်ၵႂၢမ်းဝႆႈၽြႃး ပုၵ်ႈလႂ်ႁူဝ်လႂ် ယဝ်ႉၵေႃႈ ၽွၼ်းလီမၼ်းမီးၸိူင်ႉႁိုဝ် ၸႃႉၵႂႃႇၸိူဝ်းၼႆႉ ႁဝ်းၶႃႈၸင်ႇၵွႆႈမႃးလဵပ်ႈႁဵၼ်းတူၺ်းၸွမ်းၵၼ်ထႅင်ႈၼႆၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉၵေႃႉၶႃႈ။ သင်ၸိူဝ်ႉဝႃႈ ပႆႇလႆႈတိတ်းတၢမ်း တီႈၶျွင်ႈယူႇထုပ်ႉၶႃႈၵေႃႈ တိတ်းတၢမ်းဝႆႉၼႆၶႃႈၼေႃႈ။ တိတ်းတၢမ်းပၼ်ႁႅင်းၶႃႈႁဝ်းၼႆၶႃႈၼေႃႈ။ ယဝ်ႉၵေႃႈ ပေႃးဝႃႈတိတ်းတၢမ်းယဝ်ႉၼႆၵေႃႈ ယႃႇပေလိုမ်း တဵၵ်းပႃးႁိင်ႇမၼ်းၼႆၶႃႈၼေႃႈ။ ပေႃးဝႃႈတဵၵ်းပႃးႁိင်ႇၼႆၵေႃႈ ပေႃးဝႃႈၶႃႈဢဝ်ၶလိပ်ႉဝီႇတီႇဢူဝ်ႇလူင်းၼႆၵေႃႈ တေၵႂႃႇပေႃႇတီႈပီႈၼွင်ႉၶႃႈၼၼ်ႉၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆ တဵၵ်းပႃးႁိင်ႇပႃးဢိတ်းၼိုင်ႈၼႆၶႃႈၼေႃႈ။ ယဝ်ႉၵေႃႈ ယႃႇပေလိုမ်းၶႃႈၼေႃႈ သျႄး ၵူတ်းလၢႆႉ ၵူတ်းသျႄး သူင်ႇပၼ်တႆးၵေႃႉႁဝ်းၼႆၶႃႈၼေႃႈ။ ႁႂ်ႈမၼ်းပေႃးၽႄႈၼႆၶႃႈၼေႃႈ။ ၼိုင်ႈၵေႃႈ ႁဝ်းယုၵ်ႉယွင်ႈသႃႇသၼႃႇပုတ်ႉထၽြႃးပဵၼ်ၸဝ်ႈၼႆၶႃႈၼေႃႈ။ သွင်ၵေႃႈ မၼ်းပဵၼ်ၵႃႇထႃႇလီၼႆၶႃႈၼေႃႈ။ ပဵၼ်လၵ်းသွင်ႇၵႃႇထႃႇလီၶႃႈ ဢဝ်မႃးၽၢၵ်ႇတွၼ်ႈပၼ်ၵၼ်ၼႆၶႃႈၼေႃႈ။ ပေႃးၶႃႈမေႃဝႆႉၼႆၵေႃႈ ႁဝ်းၶႃႈမေႃၵိုၵ်းတူဝ်ဝႆႉၼႆၵေႃႈ ၶူပ်ႇမိူဝ်ႈယၢင်မႃးၵေႃႈ ႁဝ်းၶႃႈလွတ်ႈလႆႈၼၼ်ႉၶႃႈၼေႃႈ။ ႁဝ်းၶႃႈလွတ်ႈယဝ်ႉၵေႃႈ ဢဝ်ပဵၼ်လၵ်းသွင်ႇၵိုၵ်းတူဝ်ႁဝ်းၼၼ်ႉၶႃႈၼေႃႈ။ လၵ်းသွင်ႇၼႆႉ မၼ်းတေလႆႈဝႃႈ ႁဝ်းၶႃႈလႆႈလူဝ်ႇလႆႈႁွႆႈမဵဝ်းလဵဝ်ၶႃႈၼေႃႈ။ ပေႃးၶႃႈၵႆႉလွတ်ႈတိၵ်းတိၵ်းၼႆၵေႃႈ ပဵၼ်ၶေႃႈလီမဵဝ်းၼိုင်ႈၼႆၶႃႈၼေႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉၵေႃႉၶႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ တေၵိုတ်းလၢႆးၵၢၼ်ထမ်ႇမတြႃးႁဝ်းၶႃႈဝႆႉတီႈၼႆႈၵွၼ်ႇၼႆၶႃႈၼေႃႈ။ ပေႃးဝႃႈ ၶလိပ်ႉတၢင်းၼႃႈမႃး ႁဝ်းၶႃႈၸင်ႇၵွႆႈမႃးလဵပ်ႈႁဵၼ်းတူၺ်းၸွမ်းၵၼ်ထႅင်ႈၶႃႈ။ မႂ်ႇသုင်ၶႃႈ။